မႂ်ႇသုင် ပီႈၼွင်ႉၽူႈၽၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 3 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ထတ်းသၢင် လဵပ်ႈႁဵၼ်းတူၺ်း လွၵ်းလၢႆးၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်း ဢၼ်ပဵၼ်ယူႇဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်လႄႈ ဝၼ်းမိူဝ်းၼႃႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းလႄႈ ထတ်းသၢင် ၶၢတ်ႈလၢမ်းၸၢမ်းတူၺ်း ဢၼ်တေၵိူတ်ႇၶိုၼ်ႈမႃး ဝၼ်းတၢင်းၼႃႈၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးလဵပ်ႈႁဵၼ်း ထတ်းသၢင်တူၺ်း ၽၢႆႇတၢင်းတပ်ႉသိုၵ်း TNLA ၶဝ်လႄႈတင်း SSPP ၶဝ် ၵူဝ်းၵၢင်ႉၶဝ်ၶႃႈၼေႃႈ။ ၼႂ်းၶဝ်သၢမ်ၸုမ်းၼႆႉ ပဵၼ်ဢူၺ်းလီၵၼ်ၼႆသေတႃႉ ၵူၺ်းၵႃႈ မၼ်းယူႇၽၢႆႇတႂ်ႈဢႃႇၼႃႇ ပႃႇဝႃႇသိုၵ်း UWSA လႄႈ ယူႇၽၢႆႇတႂ်ႈဢႃႇၼႃႇမိူင်းၶႄႇ။ ၵမ်းၼႆႉ မိူၼ်ၸိူင်ႉၼင်ႇ SSPP လႄႈ သိုၵ်းမၢၼ်ႈၵေႃႈ ၸမ်ၸႂ်ၵၼ်၊ UWSA လႄႈ သိုၵ်းမၢၼ်ႈၵေႃႈ ၸမ်ၸႂ်ၵၼ်။ ၵမ်းၼႆႉ ၽၢႆႇတၢင်းၵူဝ်းၵၢင်ႉလႄႈ TNLA သမ်ႉလႆႈတိုၵ်းသိုၵ်းမၢၼ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵိုတ်း TNLA ၸုမ်းလဵဝ် ဢၼ်လႆႈတိုၵ်းသိုၵ်းမၢၼ်ႈ ၼႂ်းလုၵ်ႈၸုမ်းဢူၺ်းလီပွတ်းႁွင်ႇ ဢၼ်ယူႇၼႂ်းမိူင်းတႆးၶႃႈၼေႃႈ။ ၵိုတ်း TNLA ၸုမ်းလဵဝ်ၼႆႉ ၶႄႇသမ်ႉ မိပ်ႇငႅၼ်းႁၢဝ်ႈႁႅင်း ႁႂ်ႈ TNLA ၼၼ်ႉ ယွမ်းၵိုတ်းပၢင်တိုၵ်းလႄႈ ထွႆပၼ်ပိုၼ်ႉတီႈ ဝဵင်းမိူင်းၵုတ်ႈလႄႈ ၼွင်ၶဵဝ် ယဝ်ႉၵေႃႈ ႁႂ်ႈ TNLA ၼၼ်ႉ ၽႃႈမိုဝ်းပႅတ်ႈ တပ်ႉသိုၵ်း PDF လႄႈ NUG ၶဝ်ၼႆႉ ဢၼ်ၼႆႉၵေႃႈ ၶႄႇမိပ်ႇမႃး ႁၢဝ်ႈႁႅင်းဝႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ TNLA ဢမ်ႇယွမ်းၽႃႈ လွင်ႈဢၼ်ယိပ်းမိုဝ်းဝႆႉတင်း PDF လႄႈ NUG ၶဝ်ၼၼ်ႉၼႆ ၽၢႆႇမိူင်းၶႄႇၵေႃႈ တေမိပ်ႇ TNLA ၵႂႃႇ ႁၢဝ်ႈႁႅင်းလိူဝ်ၼႆႉသေဢမ်ႇၵႃးၼႆ တေပွႆႇႁႂ်ႈ ဢၼ်ပဵၼ်တပ်ႉသိုၵ်း MNDAA ၵူဝ်းၵၢင်ႉၼၼ်ႉ ဢဝ်ၼႃႈလိၼ်ၼႃႈတီႈ ၶွင် TNLA ၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃး TNLA ၼၼ်ႉၵေႃႈ မၼ်းသူႈယူႇၸုမ်းလဵဝ်မၼ်း ယဝ်ႉၵေႃႈ မီးႁႅင်းမႃးတီႈ PDF ၶႃႈၼေႃႈ။ ၵူၺ်းၵႃႈ သမ်ႉထုၵ်ႇၶႄႇၼႆႉ မိပ်ႇငႅၼ်းႁၢဝ်ႈႁႅင်းပူၼ်ႉတီႈလႄႈ TNLA ၵေႃႈ ဢမ်ႇႁူႉထႅင်ႈလၢႆလိူၼ် တေလႆႈၵိုတ်းပၢင်တိုၵ်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉတေၶိုၼ်းသိုပ်ႇဢုပ်ႇဢူဝ်းၵၼ်ထႅင်ႈ တင်းၽၢႆႇတၢင်းမိူင်းၶႄႇလႄႈ သိုၵ်းမၢၼ်ႈတင်း TNLA ၶႃႈၼေႃႈ။ ၵမ်းၼႆႉ TNLA ၼၼ်ႉ သင်ၸိူဝ်ႉဝႃႈ မၼ်းသိုပ်ႇတိုၵ်းၸိူင်ႉၼႆတိၵ်းတိၵ်းလႄႈ ဢမ်ႇထွမ်ႇၽၢႆႇတၢင်းမိူင်းၶႄႇၶဝ်ၼႆ မၼ်းၵေႃႈတေထုၵ်ႇတၢင်းမိပ်ႇငႅၼ်းႁၢဝ်ႈႁႅင်းဝႆႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ SSPP ၼႆႉ ပေႃးမႃးတူၺ်း ပႃႇတီႇမႂ်ႇသုင်ၸိုင်ႈတႆးသမ်ႉ ယိပ်းမိုဝ်းဝႆႉတင်းသိုၵ်းမၢၼ်ႈတၢင်းၼိုင်ႈ၊ ယိပ်းမိုဝ်းဝႆႉတင်း UWSA ထႅင်ႈတၢင်းၼိုင်ႈ။ ဢၼ်ၼႆႉပဵၼ်တႃႇလွၵ်းယူႇလွတ်ႈၶွင်တပ်ႉသိုၵ်း SSPP SSA။ ၵမ်းၼႆႉ သိုၵ်းမၢၼ်ႈၼႆႉ ႁိုဝ်လႄႈ မၼ်းဢမ်ႇတိုၵ်း SSPP လႃႇၼႆ ပေႃးတိုၵ်း SSPP ၼႆ သိုၵ်းဝႃႉၵေႃႈ ၸၢင်ႈၸွႆႈ SSPP။ ၵမ်းၼႆႉ ပေႃးဝႃႈ ဢမ်ႇမီး SSPP UWSA ၼၼ်ႉၵေႃႈ တေထူဝ်းႁႅင်းသိုၵ်း ၶႂၢၵ်ႈဢဝ်ၼႃႈလိၼ်ၵေႃႈ တေယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းၶၢဝ်းယၢမ်းမိူဝ်ႈလဵဝ် ပေႃးမႃးတူၺ်းငဝ်းလၢႆး ပႃႇတီႇမႂ်ႇသုင်ၸိုင်ႈတႆးတႄႉၵေႃႈ ဢမ်ႇၸၢင်ႈၽႃႈသိုၵ်းဝႃႉ ယဝ်ႉၵေႃႈ ဢမ်ႇၸၢင်ႈပွႆႇမိုဝ်းသိုၵ်းမၢၼ်ႈၼင်ႇၵဝ်ႇ။ ႁဵတ်းႁိုဝ်လႃႇၼႆ ပေႃးပွႆႇမိုဝ်းသိုၵ်းမၢၼ်ႈၼႆ ပွင်ႇဝႃႈ ႁႅင်းတႃႇတေတေႃႇလွင်းၵၢၼ်သိုၵ်းတၢင်းၼႃႈ သင်ၸိူဝ်ႉဝႃႈ TNLA လႆႈၵိုတ်းပၢင်တိုၵ်းၵႂႃႇၼႆ TNLA လႄႈ ၵူဝ်းၵၢင်ႉၼၼ်ႉ တေၶိုၼ်းမႃးယိပ်းမိုဝ်းၵၼ်ၶိုၼ်း ယဝ်ႉၵေႃႈ လိုပ်ႈလမ်းပႅတ်ႈ SSPP ဢၼ်ယူႇမိူင်းတႆးပွတ်းႁွင်ႇ လၢႆၸႄႈဝဵင်း ဢၼ်ၼၼ်ႉၵေႃႈ ၸၢင်ႈၵိူတ်ႇၶိုၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးယင်းတိုၵ်ႉယိပ်းဝႆႉမိုဝ်းသိုၵ်းမၢၼ်ႈ လႄႈ သိုၵ်းမၢၼ်ႈပႆႇၵူၼ်ႇပင်းၼႆ ပွင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ယင်းတေသိုပ်ႇယူႇလႆႈၵႂႃႇ မိူင်းတႆးပွတ်းႁွင်ႇ။ ၵမ်းၼႆႉ တၢင်းပွတ်းၸၢၼ်းၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တိုၼ်းလူဝ်ႇလႆႈမႃး ယွၼ်ႉပိူဝ်ႈသင်ၼႆ ပေႃးဝႃႈမီးပႃႇတီႇမႂ်ႇသုင်ၸိုင်ႈတႆးၼႆ UWSA လႄႈတင်း RCSS ၼၼ်ႉ တေလႆႈတိုၵ်းၵၼ်ၵမ်းသိုဝ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ UWSA ၼၼ်ႉသမ်ႉ ဢမ်ႇၶႂ်ႈဢဝ်တူဝ်မၼ်း ဢွၵ်ႇတိုၵ်းၵမ်းသိုဝ်ႈ ၵေႃႈလႆႈၸႂ်ယႂ်ႇႁႅင်း SSPP SSA။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်း ဢၼ်တီႈဝႃႈ UWSA လႄႈ SSPP SSA ၸမ်ၸႂ်ၵၼ်။ ၵမ်းၼႆႉ တင်း SSPP ၵေႃႈလီ UWSA ၵေႃႈလီ သွင်ၸုမ်းၼႆႉသမ်ႉ ယိပ်းမိုဝ်းဝႆႉတင်းသိုၵ်းမၢၼ်ႈ တင်းသွင်ၽၢႆႇ။ ၵၢၼ်တီႈယိပ်းဝႆႉမိုဝ်းသိုၵ်းမၢၼ်ႈၼၼ်ႉ ဢမ်ႇၸႂ်ႈဝႃႈ ပဵၼ်ၸႂ်မၢၼ်ႈၼင်ႇၵဝ်ႇ၊ ၵူၺ်းၵႃႈဝႃႈ ငဝ်းလၢႆးၵၢၼ်မိူင်းမၼ်း ထုၵ်ႇလႆႈလိူၵ်ႈသဵၼ်ႈတၢင်းဢၼ်ၼၼ်ႉ။ ပေႃးဝႃႈဢမ်ႇယွမ်းတိုၵ်းမၢၼ်ႈ ၵေႃႈမီးတိုဝ်ႉတၢင်းယူႇလွတ်ႈ။ ပေႃးၵႂႃႇတိုၵ်းသိုၵ်းမၢၼ်ႈၼႆ ၸၢဝ်းၶိူဝ်းလၢႆလၢႆၶိူဝ်း သမ်ႉတေၵိုတ်းတေႃႇသိုၵ်းမၢၼ်ႈ၊ SSPP ၵေႃႈတေလႆႈႁပ်ႉမိုဝ်းၽၢႆႇလဵဝ်ၼႆ။ ဢၼ်ၼၼ်ႉ မၼ်းပဵၼ်လွၵ်းယူႇလၢႆးလဵၼ်ႈၵဵမ်းၵၢၼ်သိုၵ်းၶွင်မၼ်း တႃႇတေယူႇလွတ်ႈၵႂႃႇလႆႈၶႃႈၼေႃႈ။ သင်ဝႃႈဝၼ်းၼိုင်ႈမႃးၼႆ ထိုင်တီႈသုတ်းယဝ်ႉ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတႅၵ်ႈၵၼ်တူၺ်း တင်းသိုၵ်းၵူဝ်းၵၢင်ႉလႄႈ TNLA ၼႆႉ ပေႃးႁႅင်းသိုၵ်း ႁႅင်းငိုၼ်းဝႃႈၼႆ TNLA ၼႆႉ ႁႅင်းငိုၼ်းၵေႃႈ ဢမ်ႇၸႂ်ႈမီးၼမ်၊ ႁႅင်းသိုၵ်းၵေႃႈ ဢမ်ႇပိူင်ႈသင်ၵၼ်တင်းၵူဝ်းၵၢင်ႉ။ ၵူၺ်းၵႃႈ ၵူဝ်းၵၢင်ႉၼၼ်ႉ ႁႅင်းငိုၼ်းၵေႃႈၼမ်၊ ႁႅင်းသိုၵ်းၵေႃႈ လႆႈဝႃႈၼမ်ယူႇ။ ၵူၺ်းၵႃႈ ဢမ်ႇလိူဝ်လႆႈ မိူင်းၶႄႇၼၼ်ႉ မိပ်ႇငႅၼ်းႁႅင်းၼႃႇပူၼ်ႉတီႈဢလႃးလႄႈ ထိုင်တီႈၵူဝ်းၵၢင်ႉၼၼ်ႉ ပေႃးလႆႈယွမ်းၵိုတ်းပၢင်တိုၵ်းသေဢမ်ႇၵႃး ၼင်ႇႁိုဝ်တေဢမ်ႇသုမ်းၼမ်ပူၼ်ႉၼႃႇဢလႃးၼၼ်ႉၼႆ တေၸၢင်ႈႁႃလွၵ်းလၢႆး ႁူမ်ႈမိုဝ်းၵၼ်တင်း TNLA။ သင်ၸိူဝ်ႉဝႃႈ ဝၼ်းၼိုင်ႈ TNLA ၵိုတ်းပၢင်တိုၵ်းၶႃႈၼႃႇ၊ မိူဝ်ႈလဵဝ်တႄႉ TNLA ၼၼ်ႉ မၼ်းပႆႇၵိုတ်းပၢင်တိုၵ်း တေႃႇသိုၵ်းမၢၼ်ႈတႄႉၵေႃႈ မၼ်းၵေႃႈတေပႆႇၸၢင်ႈမႃးတိုၵ်း SSPP တႄႉတႄႉ ယွၼ်ႉပိူဝ်ႈ SSPP ၵေႃႈ တိုၵ်ႉမီးႁႅင်း တႃႇတေႁပ်ႉမိုဝ်း TNLA ယူႇ။ ပေႃးဝႃႈ ၶႄႇၼႆႉ မိပ်ႇငႅၼ်းႁၢဝ်ႈႁႅင်းမႃးၼႃႇပူၼ်ႉတီႈယဝ်ႉ TNLA ၼၼ်ႉ ႁပ်ႉမိုဝ်းဢမ်ႇလႆႈယဝ်ႉၼႆတႄႉၵေႃႈ ၵူဝ်းၵၢင်ႉတင်း TNLA ၼႆႉ တေၸၢင်ႈမႃးႁူမ်ႈမိုဝ်းၵၼ် တိုၵ်းပႅတ်ႈသိုၵ်း SSPP။ ပေႃးဝႃႈ သွင်ၸုမ်းၼႆႉ ႁူမ်ႈမိုဝ်းၵၼ်ၼႆဝႃႈ SSPP ၼၼ်ႉၵေႃႈ တေလႆႈႁပ်ႉမိုဝ်းၼမ်တႄႉတႄႉၶႃႈ။ ၸိူင်ႉႁိုဝ်လႆႈဝႃႈ SSPP လႆႈႁပ်ႉမိုဝ်းၼမ်လႃႇၼႆ ၽၢႆႇၼိုင်ႈတၢင်းၼိုင်ႈၼႆႉ မိူင်းတႆးပွတ်းႁွင်ႇၵေႃႈ ဢမ်ႇၸၢင်ႈၽႃႈ၊ ၵမ်းၼႆႉ မိူင်းတႆးပွတ်းၸၢၼ်းၵေႃႈ ဢမ်ႇၸၢင်ႈထွႆ။ ပေႃးထွႆၵေႃႈ ၶွင်ႇသီႇၶိုၼ်းၸိုင်ႈတႆး သမ်ႉၶိုၼ်းတေယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ SSPP ၵေႃႈ မႆႈၸႂ်ဝႆႉၶႃႈၼႃႇ၊ မႆႈၸႂ်ဝႆႉ။ ပုၼ်ႈၽွၼ်း SSPP ၼၼ်ႉ ၼႄႈၼွၼ်း ဢဝ်တေလႆႈႁူမ်ႇလူမ်ႈပၼ်သိုၵ်း UWSA ယွၼ်ႉပိူဝ်ႈၶဝ်ၵေႃႈႁွင်ႉမႃး ၶဝ်တိုၼ်းတေလႆႈၸွႆႈထိုင်တီႈသုတ်းဢႃႉၼႃႇ၊ တေလႆႈၸွႆႈ UWSA ထိုင်တီႈသုတ်းဢႃႉ။ ဝႃႈၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းငဝ်းလၢႆး ဢၼ်ၸၢဝ်းၶိူဝ်းႁဝ်းၶဝ် ဢၼ်ဝႃႈ ဢမ်ႇမီးဢူၺ်းလီတေႃႇၸူဝ်ႈ ဢမ်ႇပဵၼ်ၽူႈၶဵၼ်လႆႈတႃႇသေႇ ဢၼ်ဝႃႈၼၼ်ႉ တွၼ်ႈတႃႇၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၼၼ်ႉ မၼ်းတိုၼ်းၸႂ်ႉလႆႈယူႇတႃႇသေႇၶႃႈၼေႃႈ ၶေႃႈၵႂၢမ်းမၼ်းၼႆၶႃႈ။ ၵေႃႈၼႆ ပေႃးဝႃႈ ၵူဝ်းၵၢင်ႉ လႄႈတင်း TNLA ယွမ်းႁူမ်ႈမိုဝ်းၵၼ်သေလႄႈ တိုၵ်းပႅတ်ႈ SSPP ၼႆႉ မိူၼ်တင်းဝႃႈ တတ်းႁႅင်းသိုၵ်းဝႃႉ UWSA။ ၵေႃႈၼႆ ပေႃးဝႃႈ သွင်ၸုမ်းၼႆႉ တိုၵ်း SSPP ၼႆႉ ပဵၼ်ၽွၼ်းလီတႃႇမၢၼ်ႈထႅင်ႈတၢင်းၼိုင်ႈ။ မိူၼ်တင်းဝႃႈတတ်း ပေႃးဝႃႈတိုၵ်း SSPP ႁႅင်း SSPP ဢူၼ်ႈဢွၼ်ႇၵႂႃႇၼႆၵေႃႈ တေပဵၼ်ၽွၼ်းလီတွၼ်ႈတႃႇသိုၵ်းမၢၼ်ႈထႅင်ႈတၢင်းၼိုင်ႈ။ ႁဵတ်းႁိုဝ်လႆႈဝႃႈၼၼ်လႃႇၼႆ ယွၼ်ႉပိူဝ်ႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ သင်ဝႃႈလႆႈတိုၵ်းၵၼ်တင်းသိုၵ်းမၢၼ်ႈ သင်ဝႃႈသိုၵ်းဝႃႉလႄႈသိုၵ်းမၢၼ်ႈ မီးပၼ်ႁႃၵၼ်ၼႆ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ တိုၼ်းတေလႆႈၸွႆႈသိုၵ်းဝႃႉယူႇယဝ်ႉ။ ၼိုင်ႈၵေႃႈ ပဵၼ်လုၵ်ႈၸုမ်းဢူၺ်းလီၼႂ်း FPNCC၊ သွင်မႃးၵေႃႈ ႁူမ်ႈၵၼ်တင်းၵၢၼ်ၵႃႉၵၢၼ်ၶၢႆ လၢႆၸိူဝ်ႉလၢႆလွင်ႈၼႆႉ ၵူႈၵႃႈသွင်ၵေႃႉၼႆႉ တေလႆႈၽွမ်ႉ ဢဝ်တေလႆႈၸွႆႈၵၼ်။ ပေႃးဝႃႈ SSPP ထုၵ်ႇတင်းၵူဝ်းၵၢင်ႉလႄႈ TNLA ၶဝ်တိုၵ်းပႅတ်ႈၼႆ တၢင်းၸၢၼ်းၵေႃႈ ထုၵ်ႇ RCSS ယိုဝ်းၼႆ ၵမ်းလိုၼ်းမႃး မၢၼ်ႈၼႆႉ တေမိပ်ႇႁႂ်ႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပိုင်ႈဢိင်သိုၵ်းမၢၼ်ႈ ၼမ်လိူဝ်သေ ပိုင်ႈဢိင်သိုၵ်းဝႃႉၼႃႇ။ ငဝ်းလၢႆးမၼ်းတေၵႂႃႇၸိူင်ႉၼႆ။ ၼႂ်းၵၢၼ်ၼႆႉ ႁဝ်းၶႃႈၶၢတ်ႈလၢမ်းၵၢၼ်မိူင်းတၢင်းၼႃႈၶႃႈၼေႃႈ။ ၵၢၼ်ဝႃႈၶၢတ်ႈလၢမ်းမၼ်းတႄႉ ဢမ်ႇပဵၼ်မႃးၵေႃႈ ၸၢင်ႈမီးယူႇၼႃႇ၊ ပဵၼ်မႃးဢိူဝ်ႈၼႆၵေႃႈ ဢမ်ႇလၢတ်ႈလႆႈႁူဝ်ပၢၵ်ႇၼေႃႈ။ ၵၢၼ်ဝႃႈၶၢတ်ႈလၢမ်းၼႆႉ မၼ်းၶၢတ်ႈလၢမ်းၼၼ်ႉၶႃႈၼေႃႈ။ ႁဝ်းၶႃႈတူၺ်းငဝ်းလၢႆးလၢႆၽၢႆႇႁေမႃး ၸၢင်ႈတူၺ်း တႅၵ်ႈၼိူင်းတူၺ်း ယဝ်ႉၵေႃႈ ၶၢတ်ႈလၢမ်းတူၺ်းၼၼ်ႉၶႃႈၼေႃႈ။ ၼၼ်ႉတႄႉ ဢမ်ႇၸႂ်ႈပဵၼ်တၢင်ႇၵႃႇလႃႉၶႃႈၼႃႇ ပီႈၼွင်ႉႁဝ်းၶႃႈ။ ၵေႃႈၼႆ မိူၼ်ၸိူင်ႉႁဝ်းၶႃႈဝႃႈ ပေႃးဝႃႈ မိူဝ်ႈလဵဝ်ၼႆႉ မၢၼ်ႈၼႆႉ ပေႃးႁဝ်းၶႃႈမႃးတူၺ်း ၽၢႆႇတၢင်းသိုၵ်းမၢၼ်ႈၼႆႉ ဢမ်ႇဝႆႉသိုၵ်းတႆးၸုမ်းလႂ် ပဵၼ်ၽူႈၶဵၼ်တႃႇသိုၵ်းမၢၼ်ႈတႄႉတႄႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼၼ်ႉ ပေႃးတေတိုၵ်းသိုၵ်းတႆးၼႆ သိုၵ်းတႆးၼႆႉ မၼ်းဢမ်ႇမီးမိူင်းၶႄႇၼုၼ်လင်ၼႃႇ။ ဢၼ်မိူင်းထႆးၼုၼ်လင်ၵေႃႈ တေႃႇတႄႉၵူၺ်း တႃႇတေဢဝ်မိူင်းၼႆႉ ၽၢတ်ႇဢွၵ်ႇၵႂႃႇၵႃႈတၢင်းမိူင်းၵွၼ်းၶေႃၼႆၵေႃႈ ဢမ်ႇလႆႈၼႃႇ။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်း မိူၼ်ၸိူင်ႉၼင်ႇ ဝႃႉႁႂ်ႈ ၵူဝ်းၵၢင်ႉႁႂ်ႈ TNLA ၶဝ်သၢမ်ၸုမ်းၼႆႉ ပေႃးၶဝ်ႁူမ်ႈမိုဝ်းၵၼ်လႆႈလီလီ ၵိၼ်လႆႈမိူင်းတႆးပွတ်းႁွင်ႇတင်းသဵင်ႈၼႆ လိုပ်ႈပႅတ်ႈပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇၵႂႃႇဝႃႈၼႆၸိုင် ၶဝ်ၼႆႉ ဢဝ်ႁႅင်းၶႄႇၶဝ်ႈမႃးသေ ၵမ်းလိုၼ်းမႃး မၼ်းၸၢင်ႈတုမ်ႉတိူဝ်ႉတေႃႇဢႃႇၼႃႇသိုၵ်းမၢၼ်ႈၼႃႇ။ မိူဝ်ႈလဵဝ်ၼႆႉ ဝႃႉၼႆႉ ပႆႇတူင်ႉၼိုင်ၼႆႉ မၢႆထိုင်ဝႃႈ မၼ်းတိုၵ်းသိုၵ်းမၢၼ်ႈၼႆႉ ယွၼ်ႉပိူဝ်ႈသင်လႄႈ မၼ်းတိုၵ်းသိုၵ်းမၢၼ်ႈ မၼ်းႁူႉဝႃႈ ပေႃးၵႂႃႇတိုၵ်းသိုၵ်းမၢၼ်ႈၼၼ်ႉ ၶႄႇတိုၵ်ႉတေၸႂ်ႉမၼ်းၵိုတ်းၵူၺ်း၊ ၶႄႇတိုၼ်းတေၸႂ်ႉမၼ်းၵိုတ်းၵူၺ်း။ ယွၼ်ႉပိူဝ်ႈၼႆ ပေႃးသိုၵ်းမၢၼ်ႈလူမ်ႉလူင်းၵႂႃႇၵေႃႈ ပွင်ႇဝႃႈ ၸၢဝ်းၶိူဝ်းလၢႆလၢႆၶိူဝ်းၼၼ်ႉ တေႁူမ်ႈၵၼ်တင်းၽၢႆႇ NUG လႄႈ PDF ၶဝ်ၼႆႉ တႃဝၼ်းတူၵ်းၼၼ်ႉ ၸၢင်ႈၶဝ်ႈမႃးမီးဢႃႇၼႃႇပႃႇဝႃႇ ဢႃႇၼႃႇဢေႃးၸႃႇ ၼႂ်းမိူင်းႁဝ်းၼႆႉ။ မိူင်းၶႄႇၵေႃႈ တူၺ်းငဝ်းလၢႆးၼၼ်ႉလႄႈ ၸင်ႇလႆႈဝႃႈ ဢမ်ႇၶႂ်ႈႁႂ်ႈသိုၵ်းဝႃႉၼႆႉ တိုၵ်းသိုၵ်းမၢၼ်ႈ။ ပေႃးဝႃႈ တၢင်းႁွင်ႇၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇမီးႁႅင်း သိုၵ်းမၢၼ်ႈၵေႃႈ ဢမ်ႇၵႅၼ်ႇၶႅင်တႄႉတႄႉၼႆ ၶႄႇၼၼ်ႉ တေၶဝ်ႈမႃးပွင်ၵၢၼ် ဢဝ်ၵူဝ်းၵၢင်ႉ ဢဝ် TNLA ဢဝ် UWSA ၼႆႉ ပဵၼ်လၢတ်ႈၵၼ်သူၼ်း တွၼ်ႈတႃႇသိုၵ်းမၢၼ်ႈဝၼ်းမိူဝ်းၼႃႈၼႃႇ၊ တွၼ်ႈတႃႇသိုၵ်းမၢၼ်ႈဝၼ်းမိူဝ်းၼႃႈ လိူမ်ႈၵႃႈ လိူမ်ႈၼၼ်ႉၵႃႈ တွၼ်ႈတႃႇပဵၼ်ႁူဝ်ႉလႅၼ်လိၼ် သင်ဝႃႈတႃဝၼ်းတူၵ်းၶဝ်ၶိုၼ်ႈမႃး သင်ဝႃႈမိူင်းတႆးပွတ်းၸၢၼ်းၼႆႉ တူၵ်းၵႂႃႇၼႂ်းၵမ်မိုဝ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇတႆးၵေႃႈလီ PDF ၶဝ်ၵေႃႈလီ မၼ်းၸၢင်ႈၸၼ်ဢဝ်တႃဝၼ်းတူၵ်းၼႆႉၶဝ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ သင်ဝႃႈ ပေႃးဝႃႈတႃဝၼ်းတူၵ်းၶဝ်ႈမႃးယုင်ႈၵဵဝ်ႇၸွမ်းၵၢၼ်မိူင်းမိူင်းႁဝ်းၼႆႉ ပွင်ႇဝႃႈတၢင်းႁွင်ႇၼၼ်ႉ ၶႄႇၵေႃႈတေၶဝ်ႈမႃးၼႆႉ ဢၼ်ၶႄႇဝႆႉၸႂ်လႆႈတီႈသုတ်းၼၼ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ပဵၼ် UWSA လႄႈၵူဝ်းၵၢင်ႉ။ ၵမ်းၼႆႉ ပေႃးဝႃႈ UWSA လႄႈ ၵူဝ်းၵၢင်ႉလႄႈ TNLA ၼႆႉ ယွမ်းၵိုတ်းပၢင်တိုၵ်း ၼင်ႇတီႈၶႄႇၶႂ်ႈမၼ်းပဵၼ်ၼႆ မၼ်းၵေႃႈတေပဵၼ်ဢဵၼ်ႁႅင်းလူင်ဢၼ်ၼိုင်ႈ တႃႇတေယိပ်းၵုမ်းၵမ်မိူင်းတႆးပွတ်းႁွင်ႇ။ ၵမ်းၼႆႉႁမ်ႉ မၼ်းသမ်ႉမႃးမီးၶၢင်လႄႈ ရၶႅင်ႇၼႃႇ၊ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မီးၶၢင်လႄႈ ရၶႅင်ႇ။ ၵမ်းၼႆႉ ပုၼ်ႈၽွၼ်း UWSA ၼၼ်ႉ တေလႆႈႁူမ်ႈၵၼ်တင်း TNLA လႄႈ ၵူဝ်းၵၢင်ႉ လိုပ်ႈပႅတ်ႈတပ်ႉသိုၵ်းၶၢင် ဢၼ်ယူႇဝႆႉၼႂ်းမိူင်းတႆး။ ပေႃးလိုပ်ႈပႅတ်ႈတပ်ႉသိုၵ်းၶၢင် ဢၼ်ယူႇၼႂ်းမိူင်းတႆး ဢွၵ်ႇၵႂႃႇလႆႈၵေႃႈ ပွင်ႇဝႃႈ မိူင်းတႆးပွတ်းႁွင်ႇၼၼ်ႉ ပူတ်းပွႆႇၼႃႇ၊ မၼ်းပူတ်းပွႆႇ တေလႆႈယူႇၽၢႆႇတႂ်ႈၵမ်မိုဝ်း UWSA လႄႈ TNLA ၶဝ် ၵူဝ်းၵၢင်ႉၶဝ်။ ၵမ်းၼႆႉ ဢဝ် UWSA ၼႆႉပဵၼ်ပီႈယႂ်ႇ ဢဝ်ၶႄႇၼၼ်ႉယူႇပိူင်လင်ၼႆ မိူင်းတႆးပွတ်းႁွင်ႇတင်းသဵင်ႈၼၼ်ႉ ၸၢင်ႈတူၵ်းယူႇၼႂ်းၵမ်မိုဝ်းၶဝ် သၢမ်ၸုမ်းပီႈၼွင်ႉ။ သင်ၸိူဝ်ႉဝႃႈ လိုပ်ႈပႅတ်ႈလႆႈသိုၵ်းၶၢင်ၶႃႈၼေႃႈ။ သင်ၸိူဝ်ႉဝႃႈ မိူဝ်ႈလဵဝ်ၼႆႉ မိူင်းၶႄႇၼႆႉ မၼ်းၶႂ်ႈလိုပ်ႈပႅတ်ႈသိုၵ်းၶၢင်ယူႇယဝ်ႉဢႃႈ။ ယွၼ်ႉပိူဝ်ႈမၼ်း ဢၼ်တၢင်းမိူင်းၶၢင်ၵေႃႈ တိတ်းၵၼ်ဝႆႉ၊ ဢၼ်တၢင်းမိူင်းၶျၢင်းၵေႃႈ တိတ်းၵၼ်ဝႆႉ၊ တၢင်းမိူင်းၶႄႇ တၢင်းမိူင်းဢိၼ်းတီးယႃးၶဝ်ၼေႃႈ၊ ၵမ်းၼႆႉ တၢင်းမိူင်းတႆးၵေႃႈ တိတ်းဝႆႉၼႃႇ။ ၵမ်းၼႆႉ ပေႃးဝႃႈမိူင်းတႆးတိတ်းဝႆႉၼႆ ၶၢင်ၼႆႉမႃးယူႇဝႆႉ၊ ပေႃးၶၢင်ယူႇဝႆႉၼႆ မၼ်းၵေႃႈပဵၼ်ဢႃႇၼႃႇတႃဝၼ်းတူၵ်းၵေႃႈ ယွၼ်ႉပိူဝ်ႈၶၢင်ၼႆႉ ဢဝ်တၢင်းၸွႆႈထႅမ်တႃဝၼ်းတူၵ်း ပဵၼ်သုၼ်ႇယႂ်ႇ ၼမ်လိူဝ်သေ ဢဝ်တၢင်းၸွႆႈထႅမ်တီႈမိူင်းၶႄႇၼၼ်ႉၶႃႈၼေႃႈ။ ၵမ်းၼႆႉ ၶႄႇၼႆႉ ၸႂ်ႉၶၢင်ၼႆႉၵိုတ်းၼႃႇ၊ ၶၢင်ၼႆႉ မၼ်းယွမ်းၵိုတ်းလႃးလႃးၼႃႇ၊ ၶၢင်ၼႆႉ မၼ်းယွမ်းၵိုတ်းလႃးလႃး ယွၼ်ႉပိူဝ်ႈသင်ၼႆ လိူဝ်သေၶၢင်ယွမ်းၵိုတ်းယဝ်ႉၼႆ ၼႂ်းမိူင်းတႆးပွတ်းႁွင်ႇၼႆႉ မီးရၶႅင်ႇထႅင်ႈ။ ၵမ်းၼႆႉ ၽၢႆႇတၢင်းရၶႅင်ႇလႄႈ တၢင်းၶၢင်ၼႆႉ ပဵၼ်ဢူၺ်းလီၵၼ်။ ယွၼ်ႉပိူဝ်ႈႁႃႉၼႆ ၶၢင်လႄႈတင်းရၶႅင်ႇၼႆႉ ၶဝ်ၼႆႉ ၶဝ်တိတ်းတေႃႇၵပ်းသိုပ်ႇၵၼ်တႃႇသေႇၶႃႈၼေႃႈ။ ၶၢင်လႄႈတင်းရၶႅင်ႇၼႆႉ ၵမ်းၼႆႉ ရၶႅင်ႇယင်းတူင်ႉၼိုင်ၼႂ်းမိူင်းတႆး၊ ၶၢင်ၵေႃႈတူင်ႉၼိုင်ၼႂ်းမိူင်းတႆး။ ၵမ်းၼႆႉ တပ်ႉသိုၵ်းၵူဝ်းၵၢင်ႉ ၵိုတ်းပၢင်တိုၵ်းပႅတ်ႈရၶႅင်ႇ။ သင်ဝႃႈ ဝၼ်းၼိုင်ႈ TNLA ၵေႃႈ ၵိုတ်းပၢင်တိုၵ်းပႅတ်ႈရၶႅင်ႇ ဝႃႈၼႆၸိုင် ရၶႅင်ႇၼႆႉ ဢမ်ႇၸၢင်ႈၸႂ်ယႂ်ႇၸုမ်းလႂ်။ တႃႇတေပၵ်းသဝ်းယူႇၵႂႃႇလႆႈထႅင်ႈၼၼ်ႉၼႆ မၼ်းၵေႃႈတေလႆႈၸႂ်ယႂ်ႇသိုၵ်းၶၢင်သေ ႁူမ်ႈမိုဝ်းၵၼ် ၼင်ႇႁိုဝ်တေဢမ်ႇလႆႈထုၵ်ႇတၢင်ႇၸုမ်းၼၼ်ႉ ၶဝ်ႈတိုၵ်းသိမ်းပႅတ်ႈမၼ်း။ တပ်ႉသိုၵ်းရၶႅင်ႇၵေႃႈ တေလႆႈယိပ်းမိုဝ်းၵၼ်တင်းၶၢင် KIA မၼ်းမၼ်းၼႃႇ။ ႁဝ်းၶႃႈမႃးတူၺ်းငဝ်းလၢႆးမၼ်းၸိူင်ႉၼႆ။ ၵမ်းၼႆႉ ရၶႅင်ႇၼႆႉ မၼ်းယူႇဝႆႉၼႂ်းမိူင်းၶျၢင်း ယူႇဝႆႉၼႂ်းမိူင်းၶၢင် ယူႇဝႆႉၼႂ်းမိူင်းတႆးပွတ်းႁွင်ႇ။ ၵမ်းၼႆႉႁမ်ႉ ယူႇဝႆႉၼႂ်းမိူင်းရၶႅင်ႇပွတ်းႁွင်ႇပွတ်းၸၢၼ်းၼႆႉ မၼ်းယူႇတူဝ်ႈဝႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ရၶႅင်ႇၼႆႉႁမ်ႉ ပေႃးႁဝ်းမႃးတူၺ်းၶၢဝ်ႇတၢင်းၽၢႆႇ BBC ၶဝ်တႄႉၵေႃႈ ၶဝ်ထတ်းသၢင်ဝႃႈ ၽၢႆႇတပ်ႉသိုၵ်းရၶႅင်ႇၼႆႉ လႆႈတၢင်းၸွႆႈထႅမ် တၢင်းတႃဝၼ်းတူၵ်းၶဝ်ႈမႃးလူၺ်ႈ ၽၢၼ်ႇပင်ႇၵလႃးတဵတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈႁၢင်ႈၼႆ ပင်ႇၵလႃးတဵတ်ႉၼႆႉ မၼ်းၵေႃႈပဵၼ်မိူင်းဢၼ်တိတ်းၸပ်းရၶႅင်ႇၶႃႈၼေႃႈ။ ယဝ်ႉၵေႃႈပဵၼ်မိူင်းဢၼ်တီႈလႆႈႁပ်ႉၵူၼ်းပၢႆႈၽေးမုသလိမ်ႇရူဝ်ႇႁိၼ်ႇယႃးၼႆႉ ၼမ်တႄႉတႄႉၼႃႇ။ ၵမ်းၼႆႉ ရၶႅင်ႇၼႆႉၵေႃႈ ပေႃးဝႃႈ ပင်ႇၵလႃးတဵတ်ႉၶဝ် လုၵ်ႉလၢမ်းမႃးၼႂ်းၼႃႈၼမ်ႉသေၵေႃႈ မႃးႁႃပူႁႃပႃၼႆႉ ရၶႅင်ႇၵေႃႈ ၺွပ်းလႆႈၶိုၼ်း သူင်ႇပၼ် သူင်ႇပၼ် ၼင်ႇႁိုဝ်တေၸမ်ၸႂ်ၵၼ်ၼႃႇ။ ဝႃႈၵွင်ႈၵၢင်ႇၼႆႉ မၼ်းလတ်းၽၢၼ်ႇမႃးတၢင်းပင်ႇၵလႃးတဵတ်ႉသေလႄႈ ၶဝ်ႈမႃးထိုင်ၼႂ်းမိူင်းရၶႅင်ႇၼႆႉ ဢၼ်ၼႆႉ ၶၢဝ်ႇ BBC ၶဝ်ဢွၵ်ႇဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈတူၺ်းငဝ်းလၢႆးတီႈၼႆႈ။ ၵမ်းၼႆႉ ပေႃးရၶႅင်ႇၼႆႉ မိူဝ်ႈလဵဝ်ၼႆႉ ၼႄႈၼွၼ်းဢဝ် တၢင်းမိူင်းၶႄႇၵေႃႈ မၼ်းႁဵတ်းၵေႃႉယဝ်ႉ။ ယွၼ်ႉပိူဝ်ႈၶႄႇၼႆႉ မၼ်းလူင်းတိုၼ်းလၢင်းၼႂ်းမိူင်းရၶႅင်ႇၼႆႉ ၼမ်ၼႃႇၼႃႇ။ ယဝ်ႉၵေႃႈ ဢမ်ႇဝႃႈတေႃႇၵႅတ်ႉတေႃႇၼမ်ႉမၼ်း လုၵ်ႉတၢင်းရၶႅင်ႇမႃး။ ၵမ်းၼႆႉ ပေႃးဝႃႈ ရၶႅင်ႇလႄႈၶၢင်ၼႃႇ ယိပ်းမိုဝ်းၵၼ်လႆႈလီလီ၊ ၶျၢင်းလႄႈရၶႅင်ႇၶဝ် ၶၢင်ၶဝ် ယိပ်းမိုဝ်းၵၼ်လႆႈလီလီၼႆႉ ယဝ်ႉၵေႃႈမႃး PDF ထႅင်ႈၼႆႉ တေၸၢင်ႈၵိၼ်ပိုၼ်ႉတီႈလႆႈၼမ်။ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ တၢင်းရၶႅင်ႇၼႆႉ လုၵ်ႉလၢမ်းမႃးႁႅင်းၼႃႇယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းယၢင်းလႅင်ၵေႃႈ ၶဝ်ႈမႃးဢဝ်ယၢင်းၽိူၵ်ႇ၊ ယၢင်းၽိူၵ်ႇၵေႃႈ ၶဝ်ႈမႃးတၢင်းပၵူဝ်းတႆးၶႃႈၼေႃႈ၊ ပေႇၶူးတႆးၼၼ်ႉၶႃႈၼေႃႈ၊ တိူင်းပၵူဝ်း။ ယၢင်းၽိူၵ်ႇၵေႃႈ ၶဝ်ႈမႃး၊ ယဝ်ႉၵေႃႈ ရၶႅင်ႇၵေႃႈ ၶဝ်ႈမႃး၊ ရၶႅင်ႇၼႆႉ တေမႃးပႃးတၢင်းဢေႇရႃႇဝတီႇ ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၼႆႉ မၼ်းပဵၼ်ႁႅင်းဢၼ် မိူၼ်ၸိူင်ႉဝႃႈ မၼ်းလႆႈတၢင်းၸွႆႈထႅမ် တၢင်းတႃဝၼ်းတူၵ်း ဢိတ်းဢွတ်းၼၼ်ႉၶႃႈၼေႃႈ။ မၼ်းပႆႇလႆႈ ဢၼ်တီႈဝႃႈ မၼ်းပႆႇတၢၼ်ႇမိူင်းၶႄႇဢႃႈ။ ၵမ်းၼႆႉ ၽၢႆႇတၢင်းၶၢဝ်ႇ သိုဝ်ႇၶၢဝ်ႇၶွင်မိူင်းမၢၼ်ႈတင်းသဵင်ႈၼႆႉ လိူဝ်သေ MRTV ၼႆႉ မၼ်းပဵၼ်ၶွင် မၼ်းၸုၵ်းယူႇၽၢႆႇ PDF လႄႈ NUG ၶဝ် ရၶႅင်ႇၶဝ် ၸၢဝ်းၶိူဝ်းၶဝ်ၼၼ်ႉၶႃႈၼေႃႈ။ ၶၢဝ်ႇတင်းလၢႆ ၶၢဝ်ႇပဵၼ်တၢင်းၵၢၼ်ၼႆႉ ဢမ်ႇဝႃႈတေပဵၼ် မီးၸီႇမႃႇၼႆႉ RFA ၼႆႉ ဢေႇရႃႇဝတီႇၼႆႉ ဢမ်ႇဝႃႈတေပဵၼ် BBC ၼႆႉၶႃႈၼေႃႈ။ ၶၢဝ်ႇၸိူဝ်းၼႆႉ ၶၢဝ်ႇၵူၼ်းဢၼ်ၼႆႉ မၼ်းၸုၵ်းယူႇၽၢႆႇၸၢဝ်းၶိူဝ်းလႄႈ ၸုမ်း NUG ၶဝ်။ ၵမ်းၼႆႉ ၶဝ်ၼႆႉ ပႂ်ႉၵဵပ်းဢဝ်ၶေႃႈမုၼ်းၶၢဝ်ႇ ၼႂ်းၵူဝ်းၵၢင်ႉၼၼ်ႉ ယဵၼ်းၵႂႃႇပဵၼ်ၶိူင်ႈမိုဝ်းၶွင်ၶႄႇ။ ၼႂ်းၶၢဝ်ႇ BBC ၵေႃႈဢွၵ်ႇပၼ်ၶႃႈၼႃႇ။ ၵမ်းၼႆႉ ၶဝ်ၸိူဝ်းၼႆႉ တေႃႉတၢင်ႇဢဝ်ၶၢဝ်ႇၸိူဝ်းၼႆႉ သူင်ႇပၼ်တၢင်းတႃဝၼ်းတူၵ်းၶဝ်တိၵ်းတိၵ်းၼႃႇ၊ သူင်ႇပၼ်တၢင်းတႃဝၼ်းတူၵ်းတိၵ်းတိၵ်းဝႃႈ ၶႄႇၼႆႉ ၶဝ်ႈမႃးယဝ်ႉ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ တိုၵ်ႉလုပ်ႈလင်ၵူၺ်း ႁႅင်းလႄႈ ဢမေႇရိၵၢၼ်ႇၼႆႉ ပႆႇမႃး။ ၼၼ်ႉၵေႃႈ ၶဝ်ၵေႃႈမုင်ႈမွင်းၵၼ်ၶႃႈၼႃႇၼေႃႈ။ ၵမ်းၼႆႉၵေႃႈ မီးၶၢဝ်ႇဝွင်ႈဝႅင်ႈဝႃႈ မႃးၽွင်ႈယဝ်ႉ ၶိူင်ႈလၢၵ်ႈၼၢၵ်ႈ။ ၵမ်းၼႆႉ ပေႃးထၢင်ႇႁဝ်းၶႃႈတူၺ်းၶၢဝ်ႇ BBC ၶဝ်တႄႉၵေႃႈ မိူၼ်ၸိူင်ႉၼင်ႇ ၼႂ်းတပ်ႉသိုၵ်းၶျၢင်းၸိူဝ်းၼႆႉ မီးတႃဝၼ်းတူၵ်းၶဝ် ၶဝ်ႈမႃးသွၼ်ၽွၼ်းပၼ်ၵၢၼ်သိုၵ်းယဝ်ႉ။ ၸိူဝ်းၼႆႉၵေႃႈ ဢွၵ်ႇၶၢဝ်ႇမႃးၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃး တေလႆႈလဵပ်ႈႁဵၼ်းတူၺ်းဝႃႈ ငဝ်းလၢႆးမိူင်းႁဝ်းၶႃႈ တေပဵၼ်ၸိူင်ႉႁိုဝ်ၼႃႇ၊ ႁဝ်းၶႃႈတေလႆႈတူၺ်းလၢႆလၢႆၽၢႆႇသေ လႆႈမႃးၵွင်ႉၵၢႆႇၵၼ် ၶၢတ်ႈတၢၼ်းတူၺ်းၼၼ်ႉၶႃႈၼေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းၼႆ ၵမ်းလိုၼ်းသုတ်းၼႆႉ တႆးၼႆႉ တႃႇတေယိပ်း တႃႇတေမီးတပ်ႉသိုၵ်းသေလႄႈ ယူႇလွတ်ႈလႆႈၼႆႉ ၼိုင်ႈ သိုၵ်းတႆးၼႆႉ တေလႆႈၶိုၼ်းယွၼ်ႇယၢၼ်းႁႃၵၼ်ၼႃႇ ပေႃးဝႃႈႁႂ်ႈမၼ်းထိုင်တီႈသုတ်း ပေႃးဝႃႈယင်းတိုၵ်ႉၶႂ်ႈၸုၵ်းယူႇလႆႈ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးဝႃႈဝၼ်းၼိုင်ႈမႃးၼႆႉ ၶႄႇဝႃႈ ႁႂ်ႈပႃႇတီႇမႂ်ႇသုင်ၸိုင်ႈတႆး ၸုၵ်းယူႇၽၢႆႇၶႄႇသေ ၸုၵ်းယူႇၽၢႆႇ TNLA သေ ၸုၵ်းယူႇၽၢႆႇၵူဝ်းၵၢင်ႉသေ ၸွင်ႇပႃႇတီႇမႂ်ႇသုင်ၸိုင်ႈတႆးတေယွမ်း။ ပေႃးဝႃႈပႃႇတီႇမႂ်ႇသုင်ၸိုင်ႈတႆးယွမ်းၸိူင်ႉၼႆ မိူင်းတႆးၼႆႉ ယွမ်းပၼ်ၶႄႇၼႆႉ ပွင်ၵၢၼ်ဢဝ်ၼႆၵေႃႈ သမ်ႉ TNLA ၶဝ် ၵူဝ်းၵၢင်ႉၶဝ် ၸွင်ႇတေယွမ်း။ ယွၼ်ႉပိူဝ်ႈ TNLA ၶဝ် ၵူဝ်းၵၢင်ႉၶဝ်ၼၼ်ႉ ၶဝ်ယိုတ်းလႆႈမႃးၼမ်ၼႃႇယဝ်ႉ။ ၵမ်းၼႆႉ ပေႃးၶဝ်ယိုတ်းလႆႈၼမ်ယဝ်ႉၼႆ မၢၼ်ႈသမ်ႉၸႂ်ႉၶဝ်ထွႆၼႃႇ။ ပေႃးမၢၼ်ႈၸႂ်ႉၶဝ်ထွႆၼႆ ပေႃးၶဝ်ဢမ်ႇၶႂ်ႈထွႆၼႆ ၶဝ်တေလႆႈႁဵတ်းႁိုဝ်ၼႆ ၶဝ်တေလႆႈၵႂႃႇႁိမ်ဢဝ်တီႈယူႇ SSPP။ ပေႃးဝႃႈၵႂႃႇႁိမ်ဢဝ်တီႈယူႇ SSPP ၼႆ မၼ်းပဵၼ်ဝူင်ႈၵၢင်ၸၢဝ်းၶိူဝ်း သွင်ၸၢဝ်းၶိူဝ်းၼႆႉ တိုၵ်းၵၼ်ၵူၺ်းၼႆ မၢၼ်ႈၼႆႉ လႆႈၽွၼ်းလီတင်းသွင်ၽၢႆႇၼႃႇ။ ၸင်ႇဝႃႈ သိုၵ်းတႆးၵေႃႈ ဢမ်ႇၸၢင်ႈၵႂႃႇတိုၵ်းသိုၵ်းမၢၼ်ႈ၊ သိုၵ်းၸၢဝ်းၶိူဝ်းတၢင်ႇၶိူဝ်းၵေႃႈ ဢမ်ႇၸၢင်ႈၵႂႃႇတိုၵ်းသိုၵ်းမၢၼ်ႈၼႆ ၸင်ႇပဵၼ်ဢဵၼ်ႁႅင်းလူင် တွၼ်ႈတႃႇသိုၵ်းမၢၼ်ႈ ပဵၼ်ၶၢဝ်းယၢမ်းလီ တွၼ်ႈတႃႇသိုၵ်းမၢၼ်ႈ။ ဢၼ်ၼႆႉ မၼ်းၸင်ႇပဵၼ်ၸိူင်ႉၼၼ်။ ပေႃးဝႃႈ ၶဝ်ဢမ်ႇလႆႈတိုၵ်းသိုၵ်းမၢၼ်ႈၼႄႈၼွၼ်းၼႃႇ ၶဝ်လႆႈတိုၵ်း SSPP ယဝ်ႉၼႃႇ၊ ဢမ်ႇဝႃႈတေပဵၼ်ၵူဝ်းၵၢင်ႉ ဢမ်ႇဝႃႈတေပဵၼ် TNLA သွင်ၸုမ်းၼႆႉ တိုၼ်းတေတိုၵ်းသိုၵ်း SSPP ဢွၵ်ႇၼႄႈၼွၼ်း မိူင်းတႆးပွတ်းႁွင်ႇၼႆႉ။ ၵမ်းၼႆႉ ပေႃးဝႃႈ ၶဝ်သွင်ၸုမ်းၼႆႉ လႆႈၶေႃႈၸီႉသင်ႇ တီႈမိူင်းၶႄႇမႃး ႁႂ်ႈတိုၵ်းပိူၼ်ႈၼႆၸိုင် UWSA ၼၼ်ႉ တေဢမ်ႇၸၢင်ႈယုင်ႈၸွမ်းတႄႉတႄႉ။ ၵမ်းလိုၼ်းမႃး UWSA ၵေႃႈ တေၸၢင်ႈဢဝ်ၶိူင်ႈၵွင်ႈၵၢင်ႇၼႆႉ လၵ်ႉၸွႆႈပၼ်ၵူဝ်းၵၢင်ႉလႄႈ TNLA မၢင်ႇပႅတ်ႈ SSPP။ ၵမ်းၼႆႉ တေႃႇၼႃႈၼႆႉ တေႁဵတ်းၵႅင်ႈၸွႆႈ SSPP၊ လပ်ႉလင်ၼႆႉ တေဢဝ်ၶိူင်ႈၵွင်ႈၵၢင်ႇပၼ် တၢင်ႇမူႇတၢင်ႇၸုမ်းသေလႄႈ မၢင်ႇ SSPP ၵေႃႈ ပဵၼ်ၵႂႃႇလႆႈၼႃႇ။ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးၼႆ ပႃးတၢင်းၼႃႈတႄႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁၼ်ဝႃႈ ဝႃႉၼႆႉၸွႆႈၼႃႇ၊ ဝႃႉၼႆႉၸွႆႈ တၢင်းလင်ၼႆႉ ၶိူင်ႈၵွင်ႈၵၢင်ႇလႆႈပၼ်မႃး။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ထုၵ်ႇဝိပ်ႇၵူႈၽၢႆႇၼေႃႈ။ သိုၵ်းဝႃႉၵေႃႈ လပ်ႉလင်လၵ်ႉၸွႆႈၽၢႆႇပုၼ်ႉ၊ တေႃႇၼႃႈၼႆႉ ႁဵတ်းၵေႃႉၵၼ် တေလႆႈၸွႆႈႁဝ်း ႁဝ်းတေလႆႈၸွႆႈသူၼႃႇ။ မိူၼ်ၸိူင်ႉ UWSA ၵေႃႈ တေႁဵတ်းၵႅင်ႈၸွႆႈ ပႃႇတီႇမႂ်ႇသုင်ၸိုင်ႈတႆးၵႂႃႇလႆႈလီၶႄႈ။ ၵမ်းလိုၼ်းမႃး ပေႃးၶဝ်ဝိပ်ႇလႆႈလီလီယဝ်ႉၼႆ ပႃႇတီႇမႂ်ႇသုင်ၸိုင်ႈတႆး မီးတၢင်းဢွၵ်ႇယဝ်ႉ တတ်းပႅတ်ႈၵူႈၽၢႆႇယဝ်ႉ ပေႃးၼႆတႄႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တၢင်းလွတ်ႈမၼ်းဢေႇၼေႃႈ။ ၵမ်းလိုၼ်းမႃး မၼ်းၵေႃႈ ၵႃႈတေလႆႈၵၢၼ်ႁႃတႆးႁႄ ဢမ်ႇၼၼ်ၵေႃႈ ၵၢၼ်ႁႃသိုၵ်းမၢၼ်ႈၼႃႇ။ မၼ်းမီးယူႇသွင်တၢင်းၼႃႇ။ မိူၼ်ၸိူင်ႉၼင်ႇ တပ်ႉသိုၵ်းတႆးၼႆႉ ၸုမ်းလႂ်သမ်ႉဝႃႈၼႃႇ မၼ်းဢၼ်တေ ပေႃးဝႃႈၶႄႇၼႆႉ ႁၼ်ဝႃႈ မိူင်းတႆးပွတ်းႁွင်ႇၼႆႉ လႅပ်ႈၵမ်လႆႈလီယဝ်ႉ လႅပ်ႈၸၢင်ႈပိုတ်ႇၼႃႈပိုတ်ႇတႃသေယဝ်ႉ ၸွႆႈထႅမ်လႆႈတဵမ်တီႈၼႆ မိူဝ်ႈၼၼ်ႉ မၢၼ်ႈၵေႃႈ တေဢမ်ႇပေႃးၸႂ်ၶႃႈၼႃႇ။ မၢၼ်ႈၼႆႉၵေႃႈ တေဢမ်ႇပေႃးၸႂ် မၼ်းတေသုမ်းၽႅၼ်ႇလိၼ်ၵႂႃႇ သုမ်းၽႅၼ်ႇလိၼ်ၼႂ်းမိူင်းတႆးၼႆႉၵႂႃႇ ပၼ်ဢႃႇၼႃႇမိူင်းၶႄႇၼႆ မၢၼ်ႈၼႆႉၵေႃႈ မၼ်းတေဢမ်ႇပေႃးၸႂ်တီႈၼႆႈ။ ယႃႇ ပေႃးမၢၼ်ႈဢမ်ႇပေႃးၸႂ်တီႈၼႆႈၼႆ မၢၼ်ႈၼႆႉ တေၸၢင်ႈႁိုဝ်လႃႇၼႆ မၼ်းၸၢင်ႈၶိုၼ်း ႁႃလွၵ်းလၢႆး ၸမ်ၸႂ်သိုၵ်းတႆးၶိုၼ်း ယဝ်ႉၵေႃႈ ႁႂ်ႈသိုၵ်းတႆးလႄႈ ၸၢဝ်းၶိူဝ်းလႆႈၶိုၼ်းတိုၵ်းၵၼ်။ ပေႃးသိုၵ်းမၢၼ်ႈဢမ်ႇလူမ်ႉပႅတ်ႈတွၼ်ႈတၢင်းၵၼ်ၼေႃႈ ႁဝ်းဝႃႈၼေႃႈ။ ပေႃးႁဝ်းၶႃႈမႃးတူၺ်းငဝ်းလၢႆးဢၼ်ပဵၼ်ၼႆႉတႄႉ တႃႇသိုၵ်းမၢၼ်ႈတေလူမ်ႉပႅတ်ႈတွၼ်ႈတၢင်းၼႆႉ ဢမ်ႇမီးၼႃႇ။ ႁဵတ်းသင်လႄႈဝႃႈၼၼ်လႃႇၼႆ မိူၼ်ၸိူင်ႉၼင်ႇၶႄႇၵေႃႈ သင်ဝႃႈမီးၶႄႇတႄႉ ၼႄႈၼွၼ်းဢေႃႈ မၢၼ်ႈၼႆႉမၼ်းလူမ်ႉဢေႃႈ သင်ဝႃႈမီးၶႄႇၼႆၶႃႈၼႃႇ။ ယွၼ်ႉပိူဝ်ႈၶႄႇၼႆႉ မၼ်းႁဵတ်းၸိူင်ႉႁိုဝ်လႃႇၼႆ ၶႄႇၼႆႉ မၼ်းၵူဝ်တီႈသုတ်းၼႆႉ မၼ်းၵူဝ်ဢမေႇရိၵၢၼ်ႇၶႃႈၼႃႇ။ ပေႃးဝႃႈ NUG ၶဝ် PDF ၶဝ် ပဵၼ်ၽၢႆႇပေႉၼႆ ၸၢဝ်းၶိူဝ်းၸိူဝ်းၼႆႉ မၼ်းတေလႅၼ်ႈႁႃတီႇမူဝ်ႇၶရေႇသီႇၵူၺ်း မၼ်းတေဢမ်ႇလႅၼ်ႈႁႃၽၢႆႇၶွမ်ႇမိဝ်ႇၼိတ်ႉၼႃႇ မၼ်းတေဢမ်ႇလႅၼ်ႈႁႃၽၢႆႇၶွမ်ႇမိဝ်ႇၼိတ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆဝႃႈ ပေႃးဝႃႈႁဵတ်းၵေႃႉၶွမ်ႇမိဝ်ႇၼိတ်ႉၼၼ်ႉလႄႈ ၼႄႈၼွၼ်းဢႃႈ ပေႃးႁဝ်းမေႃႁဵတ်းၵေႃႉမၼ်း ႁဝ်းၵေႃႈတေလႆႈလီလႆႈပဵၼ်၊ ပေႃးဢမ်ႇမေႃႁဵတ်းၵေႃႉမၼ်းၵေႃႈ ႁွတ်ႈၼိူဝ်ႉႁွတ်ႈလိူတ်ႈႁဝ်း လုတ်ႇၼိူဝ်ႉလုတ်ႇလိူတ်ႈႁဝ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၶႃႈၼႆႉ ယွၼ်ႉပိူဝ်ႈႁဵတ်းၵေႃႉမိူင်းၶႄႇတၢင်းလဵဝ်ၵူၺ်းလႄႈ ၸင်ႇဝႃႈမိူင်းႁဝ်းၶႃႈၼႆႉ ယဵၼ်းပဵၼ်မိူင်းဢၼ်ၵွတ်ႇၽၢၼ်ၵၼ်တႄႉတႄႉဝႃႈ။ ၵမ်းၼႆႉ ပေႃးႁဝ်းၶႃႈမႃးလဵပ်ႈႁဵၼ်းလႄႈ ထတ်းသၢင်တူၺ်းၼႆ TNLA ၼၼ်ႉၼႆ တေၸၢင်ႈၵိုတ်းပၢင်တိုၵ်းၼႃႇ ဢမ်ႇပေႃးၵိုတ်းၵႆယဝ်ႉၼႃႇ။ ပေႃးဝႃႈၶႄႇၼႆႉ မီးပီႇတိ ပေႃးဝႃႈမၼ်းၶႂ်ႈထွႆၼႂ်းပိုၼ်ႉတီႈၸိူဝ်းၼၼ်ႉၼႆ ၶႄႇၵေႃႈတေလႆႈမႃးၶၢမ်ႇပၼ် TNLA ယဝ်ႉၵေႃႈတေလႆႈမႃးယူႇၵၢင်မၼ်းပၼ်။ TNLA ၼၼ်ႉ တိုၼ်းတေဢမ်ႇလႆႈတိုၵ်းသိုၵ်းမၢၼ်ႈဢႃႈ၊ သိုၵ်းမၢၼ်ႈၵေႃႈ တိုၼ်းတေဢမ်ႇလႆႈတိုၵ်း TNLA ဢႃႈ။ ၵမ်းၼႆႉ ပုၼ်ႈၽွၼ်း TNLA လႄႈ ၵူဝ်းၵၢင်ႉၼၼ်ႉ ပေႃးၶႂ်ႈလႆႈၼႃႈတီႈၵႂၢင်ႈၼၼ်ႉ ႁႂ်ႈၵႂႃႇယူႇၼႂ်းၼႃႈတီႈ SSPP ၵုမ်းၵမ်ဝႆႉၸိူဝ်းၼၼ်ႉ၊ ႁႂ်ႈလိုပ်ႈပႅတ်ႈ SSPP ၼၼ်ႉၵေႃႈ ႁႂ်ႈလိုပ်ႈပႅတ်ႈသိုၵ်းၶၢင်ၼႃႇ။ ထၢင်ႇလႆႈတေလိုပ်ႈသိုၵ်းၶၢင်ၼႆႉ ဢွၼ်တၢင်းယူႇၶႃႈၼႃႇ။ ၶၢင်ၼႆႉ သိုၵ်းၶၢင်ၼႆႉ မၼ်းတိုၵ်းသိုၵ်းမၢၼ်ႈႁၢဝ်ႈႁႅင်းၼႃႇၼႃႇ။ ပေႃးဝႃႈသွင်ၸုမ်းၼႆႉ ယွမ်းမီးၶေႃႈလႅၵ်ႈလၢႆႈတေႃႇသိုၵ်းမၢၼ်ႈၼေႃႈ၊ ဢမ်ႇဝႃႈတေပဵၼ်ၵူဝ်းၵၢင်ႉ ဢမ်ႇဝႃႈတေပဵၼ် TNLA မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းယွၼ်းၶိုၼ်ႈၽႃႉၶိုၼ်ႈမွၵ်ႇဢႃႈ၊ ယွၼ်းႁႂ်ႈ TNLA ထွႆပၼ်တင်းသဵင်ႈ ဢၼ်ယိုတ်းလႆႈမႃးၸိူဝ်းၼၼ်ႉၼႃႇ၊ ထွႆပၼ်တင်းသဵင်ႈ ယဝ်ႉၵေႃႈ ႁႂ်ႈလႆႈသွင်ၸႄႈဝဵင်းၵူၺ်း၊ ဝဵင်းဝၢၼ်ႈတူင်ႈလႄႈ ဝဵင်းၼမ်ႉသၼ်ႇ သွင်ဝဵင်းၵူၺ်း။ ၼမ်ႉၶမ်းၸိူဝ်းၼၼ်ႉ ႁႂ်ႈထွႆမူတ်းဢႃႈၶႃႈၼႃႇ၊ တီႈယိုတ်းလႆႈၸိူဝ်းၼၼ်ႉ တီႈလိူဝ်ၼႆႉ ႁႂ်ႈထွႆမူတ်းမူတ်းၼႃႇ။ ထၢမ်ဝႃႈမၼ်းပဵၼ်လႆႈယူႇႁႃႉ ၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းၵေႃႈတေပႆႇပဵၼ်လႆႈၼႃႇ၊ မၼ်းတေပႆႇပဵၼ်လႆႈ။ ယွၼ်ႉပိူဝ်ႈပဵၼ်လႆႈလႄႈ ၵၢၼ်ဝႃႈယွၼ်းႁူဝ်ပၢၵ်ႇ တီႈလႆႈတင်းႁူဝ်ပၢၵ်ႇၼၼ်ႉ မၼ်းၵေႃႈတေဢမ်ႇလႆႈ။ ၵူၺ်းၵႃႈ သိုၵ်းမၢၼ်ႈၼၼ်ႉ တေဢဝ်သင်မႃးလႅၵ်ႈၼႃႇ၊ သိုၵ်းမၢၼ်ႈၼၼ်ႉ တေဢဝ်သင်မႃးလႅၵ်ႈၼႆ ပေႃးသူၶႂ်ႈလႆႈၵေႃႈ ၼႂ်းၼႃႈတီႈၸိူဝ်းၼႆႉ ယူႇၵႂႃႇလႄႈ။ မိူၼ်ၸိူင်ႉၼင်ႇ မိူင်းၵုတ်ႈလႄႈ ၼွင်ၶဵဝ် မိူင်းမိတ်ႈၼႆႉ ထွႆပၼ်ၵွၼ်ႇ။ ပေႃးထွႆမႃးၸိူဝ်းၼၼ်ႉ သူၶိုၼ်းဢဝ်ႁႅင်းသိုၵ်းသူၼႆႉ ပေႃးသူၵႂႃႇလိုပ်ႈလႆႈသိုၵ်းၶၢင် သူၵေႃႈယူႇလႆႈတီႈယူႇသိုၵ်းၶၢင်ၼၼ်ႉ။ တင်ႈတႄႇမႄႈၽႃႉလူင်ၶႃႈၼေႃႈ တင်ႈတႄႇယၢင်ႇၼႆ တၢင်းႁိၼ်တႅၵ်ႇ တေႃႇပေႃးထိုင် လွႆ 30 ၼႃႇ တၢင်းမိူင်းၽၢင် ယဝ်ႉၵေႃႈ လွႆၵေႃႇမိူင်း တၢင်းႁိၼ်တႅၵ်ႇ တၢင်းထိူၵ်ႈ